รวม วิธีการแฮ็ก Wi-Fi ทุกรูปแบบ ทุกขั้นตอน จบโดยที่นี่ มีอินเทอร์เน็ตใช้ฟรีทุกที่แน่นอน ဢႅပ်ႉဢၼ်ၶႃႈတေမႃးၸႂ်ႉႁႅၵ်ႉၼႂ်းမိူဝ်ႈၼႆႉ ပဵၼ်ဢႅပ်ႉဢၼ်လႆႈၸိုဝ်ႈဝႃႈ WiMP Plus ၼႆၶႃႈ။ ရႁတ်ႉမၢႆလပ်ႉဢၼ်လႂ် တီႈဢၼ်ႁဝ်းထၢင်ႇဝႃႈပိူၼ်ႈတေသႂ်ႇၼၼ်ႉ ႁဝ်းၵေႃႈတႅမ်ႈသႂ်ႇၼႂ်းၼူတ်ႉပႅတ်ႉဝႆႉသေ ပၼ်မၼ်းရၼ်း ပၼ်မၼ်းသႂ်ႇ ႁဵတ်းၵၢၼ်ႁင်းၵူၺ်းမၼ်းၶႃႈဢေႃႈ။ ဢၼ်တီႈပရူဝ်ႇၵရႅမ်ႇႁဵတ်းမႃးဝႆႉပၼ်ၵေႃႈ မီးတင်းၼမ်ယဝ်ႉၶႃႈ။ ၵူၺ်းၵႃႈ ႁဝ်းၵေႃႈမႃးတတ်းတႅင်ႇဢဝ်ႁင်းၵူၺ်းႁဝ်းသေ ၼင်ႇႁိုဝ်မၼ်းတေဢေႇလူင်းၵႂႃႇၼၼ်ႉၶႃႈဢေႃႈ။ မၢင်ၵေႃႉ ပေႃးဝႃႈလႆႈႁူႉၸိူင်ႉၼႆယဝ်ႉၼႆ တေဝူၼ်ႉဝႃႈမၼ်းဢမ်ႇလွင်ႈယႂ်ႇ မၼ်းဢမ်ႇၸႂ်ႉလႆႈ။ ၵူၺ်းၵႃႈဝႃႈ ပေႃးမေႃၸႂ်ႉတႄႉတႄႉၼႆ မၼ်းၵေႃႈၸႂ်ႉလႆႈယူႇၶႃႈ။ မၼ်းၸႂ်ႉလႆႈၸိူင်ႉႁိုဝ်ၼႆ ၶႃႈတေမႃးသပ်းလႅင်းၼႄဝၢႆးလင်မၼ်းၶႃႈဢေႃႈ။ ၼႃႈတႃဢႅပ်ႉၵေႃႈ တေပဵၼ်ၸိူင်ႉၼႆဝႆႉၶႃႈၼေႃႈ။ ၵူၺ်းၵႃႈ ၼႂ်းၵၢၼ်တင်ႈၶႃႈၸိူဝ်းၼႆႉတႄႉ ယႃႇပေၽူမ်ႈတင်ႈဢီႈသင်ဝႆႉၶႃႈၼေႃႈ။ မၼ်းတေႁဵတ်းႁႂ်ႈဢႅပ်ႉမၼ်းၵိုတ်းၵႂႃႇ မိူဝ်ႈၽွင်းႁဝ်းတိုၵ်ႉၸႂ်ႉႁႅၵ်ႉယူႇၼၼ်ႉၶႃႈဢေႃႈ။ ပေႃးႁဝ်းၵႂႃႇတင်ႈဝႆႉသေမဵဝ်းမဵဝ်းၼႆ မၼ်းတေၵိုတ်းပႅတ်ႈၸိူင်ႉၼႆၶႃႈဢေႃႈ။ လွၵ်းလၢႆးၸႂ်ႉမၼ်းတႄႉ တေလႆႈဢႅတ်ႉၼႅတ်ႉဝိူၵ်ႉၶဝ်ႈမႃးၵွၼ်ႇၶႃႈၼေႃႈ။ ဢွၼ်တၢင်းသုတ်း ၶႃႈႁဝ်းတေၵႂႃႇတင်ႈရႁတ်ႉဝၢႆႇၾၢႆႇဝႆႉၵွၼ်ႇၶႃႈၼေႃႈ။ ၶႃႈႁဝ်းတေတင်ႈမၢႆလပ်ႉဝႆႉပဵၼ် 2018 2018 ၼႆၶႃႈဢေႃႈ။ ဝၢႆးသေတင်ႈၽၢတ်ႉဝိူတ်ႉ မၢႆလပ်ႉမႂ်ႇယဝ်ႉၼၼ်ႉ ၵမ်းၼႆႉ ၸၢမ်းမႃးၶဝ်ႈဝၢႆႇၾၢႆႇဢၼ်ၵဝ်ႇတူၺ်းၶိုၼ်းၶႃႈၼေႃႈ။ တေလႆႈႁၼ်ဝႃႈ မၼ်းၶဝ်ႈဢမ်ႇလႆႈယဝ်ႉၶႃႈ။ ယွၼ်ႉပိူဝ်ႈဝႃႈ ၶႃႈပိၼ်ႇပႅတ်ႈမိူဝ်ႈၵႆၼၼ်ႉယဝ်ႉဢေႃႈ။ ၼဵၵ်းလိုမ်းပႅတ်ႈမၢႆလပ်ႉဢၼ်ၵဝ်ႇသေ ပိုတ်ႇဢႅပ်ႉ WiMP ၶဝ်ႈမႃးသေယဝ်ႉၵေႃႈ ဢႅတ်ႉၼႅတ်ႉဝိူၵ်ႉ ယဝ်ႉၵေႃႈ လိူၵ်ႈၶိုၼ်းဝၢႆႇၾၢႆႇ တီႈဢၼ်ႁဝ်းတေႁႅၵ်ႉၼၼ်ႉၶႃႈဢေႃႈ။ ၵမ်းၼႆႉ တေမႃးႁၢင်ႈႁႅၼ်းမၢႆလပ်ႉဝႆႉ တႃႇႁဝ်းတေႁဵတ်းတိၼ်သလီႇ ဢၼ်ႁင်းၵူၺ်းႁဝ်းသေ ဢႅတ်ႉၶဝ်ႈၵႂႃႇၸူးၼႂ်းဢႅပ်ႉၼၼ်ႉၶႃႈ။ ၶဝ်ႈၵႂႃႇၼႂ်းၼူတ်ႉပႅတ်ႉသေ ၵႄႈၶႆ ဢမ်ႇၼၼ် တႅမ်ႈဢဝ်မၢႆလပ်ႉ ဢၼ်ႁဝ်းထၢင်ႇဝႃႈတေပဵၼ် မၢႆလပ်ႉဝၢႆႇၾၢႆႇ ဢၼ်ၼၼ်ႉၶႃႈဢေႃႈ။ ၾၢႆႇၼူတ်ႉပႅတ်ႉ ဢၼ်ႁဝ်းတႅမ်ႈဝႆႉၼၼ်ႉ ယူႇတီႈလႂ်ၼႆ ၶဝ်ႈတူၺ်းၼႂ်းၵၢၼ်တင်ႈၶႃႈ သႅတ်ႉတိင်ႉမၼ်းၶႃႈဢေႃႈ။ ပေႃးႁူႉဝႃႈမၼ်းယူႇတီႈလႂ်ယဝ်ႉၼႆ ၶဝ်ႈၵႂႃႇတီႈၼႂ်းဢႅပ်ႉသေ ဢႅတ်ႉတိၵ်ႉသျၼ်ႇၼရီႇ ၶဝ်ႈၵႂႃႇႁႃတီႈဢၼ်ၾၢႆႇၼူတ်ႉပႅတ်ႉၼၼ်ႉယူႇသေ လိူၵ်ႈဢဝ်မႃး တႃႇတေပဵၼ်တိၵ်ႉသျၼ်ႇၼရီႇ ဢၼ်မႂ်ႇႁင်းၵူၺ်းႁဝ်းၶႃႈဢေႃႈ။ သင်ဝႃႈၶႂ်ႈၸူးဢဝ်ဢႅပ်ႉမၼ်းႁဵတ်းမႃးပၼ်ၼႆၵေႃႈ ၼဵၵ်းဢဝ်တီႈၸဵတ်းထႅဝ်ဢၼ်သႅၼ်ၵၼ်ဝႆႉၼႆႉ လိူၵ်ႈဢဝ် သွင်ထႅဝ်ၵေႃႈလႆႈ သၢမ်ထႅဝ်ၵေႃႈလႆႈ ထႅဝ်လဵဝ်ၵေႃႈလႆႈယူႇၶႃႈဢေႃႈ။ တိၵ်ႉသျၼ်ႇၼရီႇ တီႈဢၼ်ၶႃႈႁဝ်းဢႅတ်ႉၶဝ်ႈမႃးမႂ်ႇၼႆႉတႄႉ တေမီးယူႇတင်းတႅမ်ႇသုတ်းသုတ်းပိူၼ်ႈၼႆႉၶႃႈဢေႃႈ။ ယဝ်ႉၵေႃႈ ၼဵၵ်းထုၵ်ႇတီႈ တိၵ်ႉသျၼ်ႇၼရီႇ မၢႆလပ်ႉ တီႈဢၼ်ႁဝ်းႁၢင်ႈႁႅၼ်းဝႆႉၼၼ်ႉ ဢမ်ႇၼၼ်ၵေႃႈ ၶွင်ဢႅပ်ႉဢၼ်မီးဝႆႉၼၼ်ႉသေ ၼဵၵ်း Add to Choose သေ တေၸႃႉႁႅၵ်ႉၵႂႃႇၶႃႈဢေႃႈ။ မၼ်းတေလိူၵ်ႈဢဝ်မၢႆလပ်ႉ ဢၼ်ႁဝ်းႁဵတ်းဝႆႉပဵၼ်ထႅဝ်ပဵၼ်ထႅဝ် ၼႂ်းၼူတ်ႉပႅတ်ႉၼၼ်ႉ လူင်းမႃးၵမ်းထႅဝ်ထႅဝ်သေ ၶဝ်ႈဝၢႆႇၾၢႆႇတူၺ်းၶႃႈဢေႃႈ ဝႃႈရႁတ်ႉမၼ်းတေပဵၼ်ဢၼ်လႂ်။ ပေႃးဝႃႈထုၵ်ႇမႅၼ်ႈယဝ်ႉၼႆ မၼ်းၵေႃႈတေၶဝ်ႈဝၢႆႇၾၢႆႇလႆႈၶႃႈဢေႃႈ။ မၢႆလပ်ႉမၼ်းၵေႃႈ ၶႃႈလႆႈတင်ႈဝႆႉမိူဝ်ႈၵႆႈၼၼ်ႉ 2018 2018 ၼႆၶႃႈဢေႃႈ။ ပဵၼ်ဢၼ်ယဝ်ႉတူဝ်ႈလီငၢမ်းယဝ်ႉၶႃႈ။ မၼ်းႁႃႁၼ် ရႁတ်ႉမၢႆလပ်ႉ ဢၼ်ၶဝ်ႈၵၼ်လႆႈတင်းဝၢႆႇၾၢႆႇ တီႈဢၼ်ႁဝ်းလိူၵ်ႈယဝ်ႉလႄႈ မၼ်းၵေႃႈၶဝ်ႈလႆႈယဝ်ႉၶႃႈ။ ၵမ်းၼႆႉ ၶႃႈႁဝ်းတေၸႂ်ႉဢႅပ်ႉတူဝ်ၼႆႉသေ ၶဝ်ႈႁႃတူၺ်း တိၵ်ႉသျၼ်ႇၼရီႇမၼ်း တီႈဢၼ်မီးယူႇၼႂ်းဢႅပ်ႉမၼ်းၼၼ်ႉၶႃႈဢေႃႈ။ ၶဝ်ႈမႃးသေ ၶဝ်ႈၵႂႃႇတီႈတႃႇတႃႇ ၶဝ်ႈၵႂႃႇတီႈဢႅပ်ႉသေ ယဝ်ႉၵေႃႈ လိူၵ်ႈဢဝ်ဢႅပ်ႉ WiMP ဢၼ်ႁဝ်းၸႂ်ႉႁႅၵ်ႉၼၼ်ႉဢေႃႈ။ တိၵ်ႉသျၼႃႇရီႇၶွင်ဢႅပ်ႉမၼ်းတႄႉ တေမီးယူႇၼႂ်းၾူဝ်ႇတႃႇ ရေႃးၼၼ်ႉၶႃႈဢေႃႈ။ တိၵ်ႉသျၼ်ႇၼႃႇရီႇမၼ်း တေမီးယူႇလၢႆဢၼ်ၸွမ်းၵၼ် တီႈႁဝ်းတေၵျိူၵ်ႈသေလိူၵ်ႈဢဝ်ၼၼ်ႉၶႃႈဢေႃႈ။ တေမီးဢၼ်လဵၵ်ႉသုတ်းလႄႈဢၼ်လဵၵ်ႉ၊ ဢၼ်ယႂ်ႇလႄႈဢၼ်ယႂ်ႇသုတ်း ၸိူဝ်းၼႆႉၶႃႈဢေႃႈ။ လႄႈဢၼ်ႁဝ်းလိူၵ်ႈသႂ်ႇမႂ်ႇၼၼ်ႉၵေႃႈ တေမီးယူႇတႂ်ႈပိူၼ်ႈၶႃႈ။ ၵမ်းၼႆႉ ၶႃႈႁဝ်းသမ်ႉတေမႃးဢဝ်ဢွၵ်ႇၵႂႃႇတူၺ်းသေ ဝႃႈမၼ်းတႅမ်ႈဝႆႉၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ မၼ်းၵေႃႈတႅမ်ႈဝႆႉ တူဝ်ၼပ်ႉတီႈဢၼ်တေပဵၼ်မၢႆလပ်ႉဝၢႆႇၾၢႆႇဝႆႉ တင်းၼမ်တင်းလၢႆသေ ယဝ်ႉၵေႃႈ သမ်ႉၶဝ်ႈတူၺ်းၵႂႃႇ ၵမ်းဢၼ်ဢၼ်ၼၼ်ႉၶႃႈဢေႃႈ။ ဝၢႆႇၾၢႆႇၼႂ်းလူၵ်ႈၼႆႉ မွၵ်ႈႁူဝ်ပၢၵ်ႇ 30 40 ၵေႃႈ သႂ်ႇဝႆႉ မၢႆလပ်ႉဢၼ်ငၢႆႈငၢႆႈ ၸိူင်ႉၼႆၵူၺ်းၶႃႈ။ လႄႈၵမ်ႈပႃႈၼမ်ၵေႃႈ သႂ်ႇဝႆႉမၢႆၾူၼ်း ၽႂ်မၼ်းမၼ်းၼၼ်ႉၶႃႈဢေႃႈ။ လွၵ်းလၢႆးတႃႇတေႁဵတ်းႁႂ်ႈဢႅပ်ႉမၼ်းၼပ်ႉသေ သႂ်ႇမၢႆလပ်ႉႁင်းၵူၺ်းမၼ်းၼၼ်ႉတႄႉ ႁဵတ်းၸိူင်ႉၼႆၶႃႈဢေႃႈ။ ဢဝ်ဢွၵ်ႇၶိူင်ႈမၢႆထုၵ်ႇပႅတ်ႈ တင်းသဵင်ႈတင်းမူတ်းသေ ဝႆႉၶိူင်ႈမၢႆတီႈ 1 2 3 ၼၼ်ႉၶႃႈဢေႃႈ။ ယဝ်ႉၵေႃႈ မႃးလေႃတီႈတၢင်းပွတ်းတၢင်းယၢဝ်းမၼ်းၼၼ်ႉၶႃႈဢေႃႈ။ ႁဝ်းတေၸၢမ်းသႂ်ႇတူၺ်း မၢႆလပ်ႉဢၼ်မီး 10 တူဝ်ၼႆႉ ဢမ်ႇၼၼ်ၵေႃႈ ဢၼ်မီးပႅတ်ႇတူဝ်ၼႆႉ ၼႆၸိူဝ်းၼၼ်ႉၶႃႈဢေႃႈ။ ၵူၺ်းၵႃႈ ပရူဝ်ႇၵရႅမ်ႇ ဢႅပ်ႉဝိူဝ်းသျၼ်ႇမႂ်ႇၼႆႉတႄႉ မၼ်းႁဵတ်းၽိတ်းမႃးဝႆႉၶႃႈဢေႃႈ။ ပေႃးလေႃဝႆႉပဵၼ်ပႅတ်ႇၼႆ မၢႆလပ်ႉမၼ်းတေမီးၸဵတ်းတူဝ်၊ ပေႃးလေႃဝႆႉပဵၼ်ၵဝ်ႈၼႆ မၢႆလပ်ႉမၼ်းတေမီးပႅတ်ႇတူဝ်ၶႃႈဢေႃႈ။ ဢႅပ်ႉၵဝ်ႇတႄႉ ပေႃးလေႃဝႆႉပဵၼ်ပႅတ်ႇၵေႃႈ မၢႆလပ်ႉမၼ်းတေမီးပႅတ်ႇတူဝ်ၶႃႈ။ ပေႃးမၢႆလပ်ႉမၼ်းမီးၸဵတ်းတူဝ်ၼႆ မၼ်းတေဢမ်ႇၶဝ်ႈဝၢႆႇၾၢႆႇလႆႈၶႃႈဢေႃႈ။ မၼ်းတေဢမ်ႇပူၼ်ႉလႆႈသေ မၼ်းတေၵိုတ်းဝႆႉယူႇတီႈၼၼ်ႈတီႈလဵဝ်ၵူၺ်းၶႃႈ။ ႁဵတ်းသင်လႄႈ မၢႆလပ်ႉၸဵတ်းတူဝ်ဢမ်ႇၶဝ်ႈလႆႈၼႆ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ပေႃးဝႃႈသႂ်ႇၸဵတ်းတူဝ်ၼႆ မၼ်းတေဢမ်ႇၸိူမ်ႈတေႃႇ ႁိုဝ်ဝႃႈ ၶွၼ်ႇၼႅၵ်ႉလႆႈ။ ယဝ်ႉၵေႃႈ ဢႅပ်ႉၵေႃႈ တေဢမ်ႇပူၼ်ႉၶၼ်ႈတွၼ်ႈၼႆႉလႆႈသေ လႆႈၵိုတ်းဝႆႉယူႇတီႈၼႃႈၼႆႉၶႃႈဢေႃႈ။ ပဵၼ်ဢၼ်ယဝ်ႉတူဝ်ႈလီငၢမ်းတင်းမူတ်းယဝ်ႉၶႃႈ။ သင်ဢူၺ်းၵေႃႉႁဝ်းၶဝ် ဢမ်ႇပွင်ႇၸႂ်တီႈလႂ်ၼႆၵေႃႈ ၶွမ်ႇမႅၼ်ႉပၼ်တၢင်းလၢင်းလႆႈလႄႈၶႃႈဢေႃႈ။